ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၼႆၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းဝီႇတီႇဢူဝ်ႇ ယူႇထုပ်ႉ ၼႆၶႃႈၼေႃႈ ပဵၼ် SKL Video Channel ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈတေမီးလွင်ႈ သႅမ်ႇသုင်း ၼႆၶႃႈၼေႃႈ ဢၼ်ၶဝ်ႈတၢင်းတိုဝ်းဝႆႉယူႇၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈ ၵူၼ်းႁူၼူၵ်ႇတႃမွတ်ႇၼႆၶႃႈၼေႃႈ ၵူၼ်းပဵၼ်ပႂ်ႉၼႆၶႃႈ ပိူၼ်ႈတေႁွင်ႉၶႃႈၼႃႇ ၵူၼ်းၽီၵၢၼ်ၼႆၶႃႈၼေႃႈ ၵူၼ်းႁူၼူၵ်ႇတႃမွတ်ႇၼၼ်ႉၶႃႈၼႃႇ။ ႁူၼူၵ်ႇတႄႉ ဢၢပ်ႈတေဢမ်ႇလႆႈၶႃႈၼေႃႈ ပေႃးၵူၼ်းတႃမွတ်ႇၼႆၶႃႈၼေႃႈ ၵူၼ်းတႃမွတ်ႇၼႆႉ မၼ်းတေၸႂ်ႉလႆႈၼႆၶႃႈၼေႃႈ။ ပေႃးႁဝ်းၶႃႈမေႃၸႂ်ႉၼႆၶႃႈၼႃႇ တွၼ်ႈတႃႇၵူၼ်းတီႈဢၼ်လီလီယူႇၵေႃႈ ပေႃးဝႃႈၶဝ်ႈၵႂႃႇမူတ်းဢၼ်ၼၼ်ႉယဝ်ႉၼႆၶႃႈၼေႃႈ ၸႂ်ႉဢမ်ႇပဵၼ်ၼႆၶႃႈၼေႃႈ ဝႃႈမၼ်းပဵၼ်ဢီႈသင်ဢမ်ႇႁူႉၼႆ ၸိူင်ႉၼၼ်ၶႃႈၼႃႇ။ ၶႃႈတေမႃးႁဵတ်းၼႄတူၺ်းၼႆၶႃႈၼေႃႈ မူတ်းထွၵ်ႉပႅၵ်ႉၼႆၶႃႈၼေႃႈ ဢၼ်တေမူတ်းၸွႆႈၵူၼ်းတႃမွတ်ႇၼၼ်ႉၶႃႈၼႃႇ ၶဝ်ႁဵတ်းၸိူင်ႉႁိုဝ်လဵၼ်ႈၾူၼ်းမိုဝ်းထိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈၼႂ်းၵၢၼ်တင်ႈၶႃႈတီႈၼႆႈၼႆၶႃႈၼေႃႈ ပဵၼ်ၽႃႇသႃႇထႆးၼႆၶႃႈ ၽႃႇသႃႇထႆးၼႆၶႃႈၼေႃႈ။ ပေႃးပဵၼ်လိၵ်ႈဢင်းၵိတ်ႉၼႆၵေႃႈ တေဝႃႈ သႅတ်ႉတိင်ႇ ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈ ယဝ်ႉၵေႃႈ ဢမ်ႇၵႂႃႇတၢင်းလႂ်ၼႆၶႃႈၼေႃႈ လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၸိူင်ႉၼႆၶႃႈၼႃႇ လၢၵ်ႈၶိုၼ်ႈၵႂႃႇၼႆၶႃႈၼေႃႈ။ မၼ်းၵေႃႈတေမီး မိူၼ်ၸိူင်ႉၼင်ႇ ၶႅပ်းႁၢင်ႈၵူၼ်းၼႆၶႃႈၼႃႇ ၵၢၼ်ၸွႆႈလိူဝ် ၵၢၼ်ၶဝ်ႈထိုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉ မၼ်းတေဝႃႈ accessibility ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶဝ်ႈၵႂႃႇတီႈၼႆႈၶႃႈၼႃႇ ၶဝ်ႈၵႂႃႇတီႈၼႆႈပုပ်ႉ ယဝ်ႉၵေႃႈ မၼ်းတေမီးဝႃႈ ထွၵ်ႉပႅၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈၼႃႇ ၵၢၼ်တူဝ်ႈတွပ်ႇ ၵၢၼ်လၢတ်ႈတေႃႇႁဝ်းၼၼ်ႉၶႃႈၼႃႇ ၶိူင်ႈမၼ်းတေလၢတ်ႈတေႃႇႁဝ်းၼႆၶႃႈၼေႃႈ မၼ်းတေလၢတ်ႈဝႃႈ ထိုင်တီႈလႂ်တီႈလႂ်ၼႆၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈပိၵ်ႉဝႆႉယူႇၼႆၶႃႈၼေႃႈ ပေႃးၵူၼ်းပုင်ႇမၢၼ်ႇ ဢၼ်ဢမ်ႇပဵၼ်သင်ၼၼ်ႉၸႂ်ႉၼႆ ႁဝ်းၶႃႈၵေႃႈပိၵ်ႉဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၵူၼ်းတႃမွတ်ႇဢမ်ႇႁၼ် ၶဝ်ၶႂ်ႈလဵၼ်ႈၼႆၼၼ်ႉ ၶဝ်တေပိုတ်ႇဢၼ်ၼႆႉၸႂ်ႉၼႆၶႃႈၼေႃႈ ထွၵ်ႉပႅၵ်ႉၼႆၶႃႈၼႃႇ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈႁဝ်းၶႃႈမႃးပိုတ်ႇတီႈၼႆႈၼႆၶႃႈၼေႃႈ ဢၼ်ၼႆႉ ၵၢၼ်ဢၼ်မၼ်းတေလၢတ်ႈႁဝ်းၶႃႈၼၼ်ႉၶႃႈၼႃႇ မၼ်းတေတူဝ်ႈတွပ်ႇလၢတ်ႈႁဝ်းဝႃႈ ထိုင်တီႈၼႆႈပဵၼ်ဢၼ်ၼႆႉ ပဵၼ်မေႇၼူးဢၼ်ၼႆႉၼႆၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၵၢၼ်တင်ႈၶႃႈတီႈၼႆႈ သႅတ်ႉတိင်ႇၼႆၶႃႈၼေႃႈ ၵႂႃႇလိူၵ်ႈၽႃႇသႃႇႁႂ်ႈမၼ်းလၢတ်ႈၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈမေႃၵႂၢမ်းထႆးၼႆၵေႃႈ လိူၵ်ႈပဵၼ်ၵႂၢမ်းထႆးၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈမေႃၵႂၢမ်းဢင်းၵိတ်ႉၼႆၵေႃႈ ႁႂ်ႈမၼ်းတွပ်ႇမႃးပဵၼ်ၵႂၢမ်းဢင်းၵိတ်ႉၼႆၶႃႈၼေႃႈ။ တွၼ်ႈတႃႇၵႂၢမ်းတႆးႁဝ်းတႄႉ ဢမ်ႇပႆႇမီးၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈမႃးပိုတ်ႇတီႈၼႆႈပုပ်ႉၼႆၼၼ်ႉ မၼ်းတေႁႂ်ႈႁဝ်းၶႃႈတင်ႈတီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈႁဝ်းသႂ်ႇဝႆႉပဵၼ်လိၵ်ႈထႆးၼႆလႄႈ မၼ်းၵေႃႈတေပဵၼ်လိၵ်ႈထႆးယူႇၼႆၶႃႈၼေႃႈ။ မၼ်းတေတွပ်ႇပဵၼ်သဵင်ၵႂၢမ်းထႆးၼႆၶႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈပိုတ်ႇတီႈၼႆႈၼႆၶႃႈၼေႃႈ။ ၼႆၶႃႈ ဢေႃႈ ဢၼ်ၼႆႉၶႃႈ မၼ်းၵေႃႈတေလၢတ်ႈၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈတေသွၼ်ၵၢၼ်ၸႂ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းၵေႃႈတေပိုတ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉသင်ၸိူဝ်ႉဝႃႈႁဝ်းၶႃႈၶႂ်ႈၸႂ်ႉမၼ်းၶဝ်ႈမႃးမူတ်းဢၼ်ၼႆႉၼႆ ႁဝ်းၶႃႈတေၸႂ်ႉၸိူင်ႉႁိုဝ်ဢမ်ႇလႆႈၼႆၶႃႈၼေႃႈ။ မၼ်းၸင်ႇဝႃႈႁဝ်းၶႃႈတေတဵၵ်းဢၼ်ၼႆႉၼႆ မၼ်းၵေႃႈတေပဵၼ်ၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ သင်ၸိူဝ်ႉႁဝ်းၶႃႈတဵၵ်းဢၼ်ၼႆႉၼႆ တဵၵ်းဢၼ်ၼႆႉ မၼ်းၵေႃႈတေၶေႃႈၵႂၢမ်းၼႆၵေႃႈ မၼ်းတေမွၵ်ႇဝႃႈပဵၼ်ၶေႃႈၵႂၢမ်းၼႆၶႃႈၼေႃႈ။ ၼႆၶႃႈ ၼႆၶႃႈ သင်ၸိူဝ်ႉဝႃႈႁဝ်းၶႃႈလိူၵ်ႈဢၼ်လႂ်ၼႆၵေႃႈ မၼ်းတေဢမ်ႇပႆႇႁဵတ်းၵၢၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းၼႆၶႃႈၼႃႇ မၼ်းတေလၢတ်ႈၼႄႁဝ်းၵွၼ်ႇဝႃႈ ဢၼ်ႁဝ်းၶႃႈလိူၵ်ႈဝႆႉယူႇမိူဝ်ႈလဵဝ်ၼႆႉ ပဵၼ်ဢီႈသင် ပဵၼ်ၵွင်ႈထႆႇၼႆၵေႃႈ မၼ်းၵေႃႈတေမွၵ်ႇဝႃႈပဵၼ်ၵွင်ႈထႆႇၼႆၶႃႈ။ ပေႃးဝႃႈၵူၼ်းတႃမွတ်ႇၼႆ ၶဝ်တေထွမ်ႇသဵင်မၼ်းသေ ႁဵတ်းၸွမ်း ပေႃးဝႃႈလိူၵ်ႈမႅၼ်ႈထုၵ်ႇယဝ်ႉၼႆၵေႃႈ ၶဝ်တေထုၵ်ႇ မၼ်းႁွင်ႉဝႃႈထုၵ်ႇဢၼ်ၼၼ်ႉယဝ်ႉၼႆၵေႃႈ ပေႃးဝႃႈၶႂ်ႈပိုတ်ႇၵွင်ႈၼႆၼႆ ၶဝ်ၵေႃႈတေတိၵ်းတိၵ်းသွင်ၵမ်းၶႃႈၼႃႇ တွၵ်ႉတွၵ်ႉၼႆသွင်ၵမ်းၶႃႈ မၼ်းၸင်ႇတေပိုတ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈတဵၵ်းၵမ်းလဵဝ်ၼႆ တေဢမ်ႇပိုတ်ႇၼႆၶႃႈၼႃႇ။ သင်ၸိူဝ်ႉဝႃႈၶဝ်ႈမႃးတီႈၼႆႈၼႆၵေႃႈ ပုပ်ႉ ဢၼ်ၼႆႉမၼ်းတေလိူၵ်ႈလၢႆလၢႆၶႃႈၼႃႇ တေတဵၵ်းဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေယုၵ်ႉလိူၵ်ႈၼႆ သင်ႇၵၢၼ်ၼႆၵေႃႈ တေလႆႈတဵၵ်းသွင်ၵမ်း တုၵ်းတုၵ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈထွႆၼႆႉၵေႃႈ တႄႉၵေႃႈတေထွႆၵမ်းလဵဝ်မိူၼ်ၵၼ်ၼႆၶႃႈၼေႃႈ ထွၼ် ႁူၼ်လင်ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆၶႃႈၼႃႇ ဢႅပ်ႉၼႆၶႃႈၼႃႇ ႁဝ်းၵေႃႈလိူၵ်ႈဝႆႉၸိူင်ႉၼႆ မၼ်းၵေႃႈတေလိူၵ်ႈၵူၺ်းၼႆၶႃႈၼေႃႈ။ ယဝ်ႉၵေႃႈတေတွႆႇသွင်ၵမ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶဝ်ႈၵႂႃႇ မႃးပွၵ်ႈလုၵ်ႈဢွၼ်ႇၵႂႃႇလဵၼ်ႈသေ မၼ်းတေၶဝ်ႈၵႂႃႇၼႂ်းမူတ်ႉဢၼ်ၼႆႉၼႆ ပီႈၼွင်ႉၶဝ်တေဢမ်ႇမေႃလဵၼ်ႈၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်ပိၵ်ႉဢၼ်ၼႆႉၼႆ ဝၢတ်ႈတၢင်းႁၢင်ႈတၢင်းဝၼ်းၵေႃႈဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈလဵၼ်ႈပဵၼ် ပီႈၼွင်ႉၶဝ်ၵေႃႈတေဝူၼ်ႉဝႃႈမၼ်း ၾူၼ်းမၼ်း ပဵၼ်ဢီႈသင်သေလွင်ႈလွင်ႈဢမ်ႇလီၼႆၶႃႈၼေႃႈ။ ပေႃးၸိူင်ႉၼႆၼႆ ႁဝ်းၶႃႈႁူႉလႆႈၸိူင်ႉႁိုဝ်ဝႃႈ မၼ်းၶဝ်ႈၵႂႃႇၼႂ်းမူတ်ႉဢၼ်ၼႆႉၼႆၶႃႈၼေႃႈ၊ ပဵၼ်မူတ်ႉၵူၼ်းတႃမွတ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁၼ် ဢၼ်ငၢႆႈငၢႆႈၼၼ်ႉ တၢင်းၼိူဝ်ၼႆႉ တေမီးႁုပ်ႈ ၶႅပ်းႁၢင်ႈၵူၼ်းဝႆႉၼႆၶႃႈၼေႃႈ။ တေမီးႁၢင်ႈၵူၼ်းဝႆႉတၢင်းၼိူဝ်ၼႆႉၶႃႈၼေႃႈ တၢင်းၸဵင်ၼႆႉၶႃႈၼႃႇ တီႈၼႆႈၶႃႈ။ သင်ၸိူဝ်ႉဝႃႈ ၶဝ်ႈၵႂႃႇၼႂ်းမူတ်ႉဢၼ်ၼႆႉဝႆႉၼႆလႄႈ မၼ်းတေလၢတ်ႈတွပ်ႇယူႇၸိူင်ႉၼႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေလၢၵ်ႈၼႆႉၶႃႈၼႃႇ ဢၼ်ၼႆႉလၢၵ်ႈၶွပ်ႇၶွၼ်ႇလဵဝ် ၼိဝ်ႉလဵဝ်ၼႆႉ ဢမ်ႇလႆႈၶႃႈၼႃႇ။ လၢၵ်ႈတၢင်းၼႆႉၵေႃႈ ဢမ်ႇလႆႈၼႆႉၶႃႈၼေႃႈ ၸိူင်ႉၼႆၵေႃႈ ဢမ်ႇလႆႈၼႆႉၶႃႈ။ မိူၼ်ၸိူင်ႉႁဝ်းၶႃႈ ၶဝ်ႈမႃးၼႂ်းၵၢၼ်တင်ႈၼႆႉၼႆႉၶႃႈၼေႃႈ ဢၼ်ၼႆႉၶႃႈၼႃႇ ၼႆႉ ႁဝ်းၶႃႈလၢၵ်ႈမိုဝ်းလဵဝ် ဢမ်ႇလႆႈၼႆႉၶႃႈၼေႃႈ။ ႁဵတ်းၸိူင်ႉၼႆ မိုဝ်းလဵဝ် ဢမ်ႇလႆႈၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈလၢၵ်ႈၼႆ သၢမ်ၼိဝ်ႉၶႃႈၼႃႇ ၼႆႉၶႃႈ။ ဢၼ်ၼႆႉၵေႃႈ လိူၵ်ႈတိၵ်းတိၵ်းထွႆၼႆႉၶႃႈၼေႃႈ။ ဢၼ်ၼႆႉၶႃႈ သၢမ်ၼိဝ်ႉၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ဢၼ်ၼၼ်ႉၵေႃႈ သွင်ၼိဝ်ႉၼႆႉၶႃႈ သွင်ၼိဝ်ႉ ၼႆႉၶႃႈၼႃႇ။ ၵူၼ်းတႃမွတ်ႇၶဝ်ၼႆႉ ၶဝ်တေၸႂ်ႉၸိူင်ႉၼႆၼႆႉၶႃႈၼေႃႈ သွင်ၼိဝ်ႉ။ ပေႃးဝႃႈၶဝ်လိူၵ်ႈထုၵ်ႇၵေႃႈ ၶဝ်တေၸႂ်ႉသွင်ၼိဝ်ႉၶႃႈၼႃႇ။ ပေႃးၸႂ်ႉၼိဝ်ႉလဵဝ်ၸိူင်ႉၼႆၼႆႉ ဢမ်ႇၵႂႃႇၼႆႉၶႃႈၼေႃႈ ႁဵတ်းသင်ၵေႃႈဢမ်ႇလႆႈၼႆႉၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈပိၵ်ႉၼႆၵေႃႈ တေဢမ်ႇမေႃပိၵ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ သွင်ၼိဝ်ႉၼႆႉၶႃႈ ၶႃႈ ၶႃႈ သင်ၸိူဝ်ႉဝႃႈ ႁဝ်းၶႃႈတေလၢၵ်ႈလူင်းမႃးၼႆၵေႃႈ ႁဝ်းၶႃႈတေလႆႈဢဝ်သွင်ၼိဝ်ႉ သွင်ၼိဝ်ႉၸိူင်ႉၼႆ လၢၵ်ႈလူင်းမႃးၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီးဝႃႈ ပိုတ်ႇၸႂ်ႉငၢၼ်း ထွၵ်ႉပႅၵ်ႉလႅဝ်း ၼႆၶႃႈၼေႃႈ။ ဢၼ်ၼႆႉ ပိုတ်ႇဝႆႉပဵၼ်မူတ်ႉ ၵူၼ်းတႃမွတ်ႇၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶႃႈ သွင်ၼိဝ်ႉၼႆၵေႃႈ လၢၵ်ႈၶိုၼ်ႈဢဝ်ၸိူင်ႉၼႆၶိုၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈပိၵ်ႉၼႆၶႃႈၼႃႇ ႁဝ်းၶႃႈတေၵႂႃႇပိၵ်ႉတီႈလႂ်ၼႆၼၼ်ႉၶႃႈၼႃႇ။ ၵမ်ႈၽွင်ႈၼႆႉ တေဢဝ်ၼိဝ်ႉလဵဝ်သေ ဝတ်ႉၵႂႃႇဝတ်ႉမႃး ႁႅင်းၵေႃႈဢမ်ႇႁူႉမၼ်း ဢၼ်လႂ်ၵေႃႈဢမ်ႇလႆႈၼႆၶႃႈၼေႃႈ။ ၶဝ်ႈၵႂႃႇဢၼ်လႂ်ၵေႃႈဢမ်ႇထုၵ်ႇၼႆၶႃႈၼေႃႈ။ ပေႃးဝႃႈတီႈတႄႉၼႆၵေႃႈ မၼ်းၵေႃႈဢမ်ႇယၢပ်ႇသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈၵႂႃႇမူတ်ႉဢၼ်ၼႆႉယဝ်ႉၼႆ ႁဝ်းၶႃႈတေဢွၵ်ႇၶိုၼ်းၼႆၶႃႈၼႃႇ။ ၵေႃႈ ႁဝ်းၶႃႈၵေႃႈမႃးတီႈဢႅပ်ႉၼႆၶႃႈၼေႃႈ။ တဵၵ်းလိူၵ်ႈဢႅပ်ႉဝႆႉၼႆၶႃႈၼႃႇ။ ယဝ်ႉၵေႃႈ တိၵ်းတိၵ်းတွႆႇသွင်ၵမ်းၼႆၶႃႈၼႃႇ။ ယဝ်ႉၵေႃႈမႃးတီႈ သႅတ်ႉတိင်ႇ ၵၢၼ်တင်ႈၼႆႉၼႆၶႃႈၼႃႇ။ လိူၵ်ႈၼိုင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တွၵ်ႇတွၵ်ႇသွင်ၵမ်းၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ တေၶိုၼ်ႈတၢင်းၼိူဝ်ၼႆၶႃႈၼႃႇ။ တေၶိုၼ်ႈတၢင်းၼိူဝ်ၼႆႉ သွင်ၼိဝ်ႉ သွင်ၼိဝ်ႉၶႃႈၼႃႇ။ ႁဵတ်းၼႆသေ လၢၵ်ႈၼႆၶႃႈၼႃႇ။ ပေႃးဝႃႈ ၼိဝ်ႉလဵဝ်ၼႆႉ လၢၵ်ႈဢမ်ႇလႆႈၼႆၶႃႈၼေႃႈ။ သွင်ၼိဝ်ႉၼႆၶႃႈ။ ႁဝ်းၶႃႈၵေႃႈ မႃးတီႈၶႅပ်းႁၢင်ႈၵူၼ်းၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ႁဝ်းၵေႃႈမႃးတဵၵ်းၼိုင်ႈၵမ်းၼႆၶႃႈၼေႃႈ၊ လိူၵ်ႈၼႆၶႃႈၼႃႇ။ ပေႃးဝႃႈလိူၵ်ႈယဝ်ႉယဝ်ႉၼႆၵေႃႈ ႁဝ်းၶႃႈၵေႃႈတဵၵ်းသွင်ၵမ်းၽွမ်ႉၵၼ်ၼႆၶႃႈၼေႃႈ၊ တွၵ်ႇတွၵ်ႇၼႆၶႃႈၼႃႇ။ မၼ်းတေပိုတ်ႇၶိုၼ်ႈမႃးၼႆၶႃႈၼေႃႈ။ မၼ်းပိုတ်ႇၶိုၼ်ႈမႃး ႁဝ်းၵေႃႈလၢၵ်ႈသွင်ၼိဝ်ႉၼႆၶႃႈ ၶိုၼ်ႈၵႂႃႇတၢင်းၼိူဝ်ၼႆႉၼႆၶႃႈ။ မၼ်းတေမီးဝႃႈ ထွၵ်ႉပႅၵ်ႉ ၼႆတီႈၼႆႈၶႃႈၼႃႇ။ ဢေႃႈၶႃႈ ပေႃးႁဝ်းတဵၵ်းဢၼ်လႂ်သေဢမ်ႇဝႃႈ မၼ်းၵေႃႈတေလၢတ်ႈၸွမ်း မႃးလၢတ်ႈဝႃႈ ဢၼ်ၼႆႉမၼ်းထိုင်တီႈလႂ်ၼႆယူႇၼၼ်ႉၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈတေပိၵ်ႉၼႆ ႁဝ်းၶႃႈၵေႃႈမႃးလိူၵ်ႈတီႈဝႃႈ ထွၵ်ႉပႅၵ်ႉ ၼႆၶႃႈ။ ယဝ်ႉၵေႃႈ တဵၵ်းသွင်ၵမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တဵၵ်းသွင်ၵမ်းၼႆ မၼ်းတေၶိုၼ်ႈမႃးတီႈပိုတ်ႇၼႆ ႁဝ်းၶႃႈၵေႃႈတေလႆႈမႃးပိၵ်ႉဢၼ်ၼႆႉၼႆၶႃႈၼႃႇ။ ပေႃးပိၵ်ႉဢၼ်ၼႆႉၼႆ ႁဝ်းၶႃႈတဵၵ်းၼိုင်ႈၵမ်းၼႆ မၼ်းပႆႇပိၵ်ႉၶႃႈၼႃႇ။ ႁဝ်းၶႃႈတေလႆႈတဵၵ်းသွင် လိူၵ်ႈၼိုင်ႈၵမ်း ယဝ်ႉၵေႃႈတဵၵ်းသွင်ၵမ်းၼႆၶႃႈ။ ဢၼ်ၼႆႉၶႃႈ ထွၵ်ႉပႅၵ်ႉၼႆ ႁဝ်းၶႃႈၵေႃႈ တူၵ်းလူင်းတီႈၼႆႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈတေပိၵ်ႉၼႆၶႃႈၼေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼႃႇ။ ထွၵ်ႉပႅၵ်ႉ ယဝ်ႉၵေႃႈ တဵၵ်းသွင်ၵမ်းၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးတီႈၼႃႈဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတဵၵ်းဢၼ်ၼႆႉၼႆၶႃႈၼေႃႈ၊ တဵၵ်းၼိုင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉလိူၵ်ႈၼႆၶႃႈၼေႃႈ၊ လိူၵ်ႈပဵၼ်သီၸဵင်ႇၼႆၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈတေပိၵ်ႉၼႆၶႃႈၼႃႇ တေလႆႈတဵၵ်းသွင်ၵမ်းၼႆၶႃႈၼေႃႈ။ ယႃႇလိုမ်းၼႆၶႃႈ၊ တွၵ်ႇတွၵ်ႇသွင်ၵမ်းၼႆၶႃႈၼေႃႈ။ ယဝ်ႉၵေႃႈ တႃႇတေပိၵ်ႉလႆႈၼၼ်ႉၵေႃႈ လိူၵ်ႈတီႈၼႆႈတူၵ်းလူင်း၊ ယဝ်ႉၵေႃႈ တေမီးယုၵ်ႉလိူၵ်ႈၼႆ သွင်ဢၼ်ၼႆႉၶႃႈၼႃႇ။ ႁဝ်းၶႃႈၵေႃႈမႃးလိူၵ်ႈတၢင်းၼႆႉၼႆၶႃႈၼေႃႈ၊ လိူၵ်ႈဝႃႈတူၵ်းလူင်း ဢူဝ်ႇၶေႇၼႆၶႃႈ။ ယဝ်ႉၵေႃႈ တဵၵ်းပၼ်သွင်ၵမ်းၼႆၶႃႈၼေႃႈ။ ၸိူင်ႉၼႆၶႃႈၼႃႇ။ ဢၼ်ၼႆႉလႆႈဝႃႈ ဢၼ်ၼႆႉပိၵ်ႉၵႂႃႇယဝ်ႉၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၸႂ်ႉၼိဝ်ႉလဵဝ်ၵေႃႈလႆႈၼႆၶႃႈၼေႃႈ။ ႁဵတ်းၼႆၶႃႈၼႃႇ၊ ႁဵတ်းၼႆ ၸႂ်ႉၼိဝ်ႉလဵဝ်ၵေႃႈလႆႈၼႆၶႃႈၼေႃႈ၊ မိူၼ်ၵဝ်ႇၼႆၶႃႈၼေႃႈ။ မၢင်ပွၵ်ႈ ပေႃးႁဝ်းၶႃႈၵႂႃႇတဵၵ်းၺႃး ဢမ်ႇၼၼ်ၵေႃႈ လုၵ်ႈဢွၼ်ႇၵႂႃႇလဵၼ်ႈသေ ဢဝ်ၶဝ်ႈၵႂႃႇမူတ်းၸိူင်ႉၼၼ်ၼႆၶႃႈၼေႃႈ၊ ၵႂႃႇပိုတ်ႇဢၼ်သေ ၶဝ်ႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ပိၵ်ႉဢမ်ႇလႆႈၼႆၼၼ်ႉ ပီႈၼွင်ႉၶဝ်ၵေႃႈတေလႆႈမေႃပိၵ်ႉႁင်းၵူၺ်းၼႆၶႃႈၼေႃႈ။ လိူၵ်ႈၼိုင်ႈၵမ်း ယဝ်ႉၵေႃႈ တဵၵ်းသွင်ၵမ်းၽွမ်ႉၵၼ်ၼႆၶႃႈၼေႃႈ။ မၼ်းၵေႃႈတေလိူၵ်ႈမေႇၼူး ၶဝ်ႈၵႂႃႇၼႂ်းမေႇၼူးဢၼ်ၼၼ်ႉလႆႈၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈၶိုၼ်ႈၶိုၼ်ႈလူင်းလူင်းၸိူင်ႉၼႆၼႆၵေႃႈ တေလႆႈၸႂ်ႉသွင်ၼိဝ်ႉၼႆၶႃႈၼေႃႈ။ သွင်ၼိဝ်ႉၸိူင်ႉၼႆၶႃႈၼႃႇ။ ပေႃးၼိဝ်ႉလဵဝ်ၼႆ တေဢမ်ႇႁဵတ်းၵၢၼ်ၼႆၶႃႈၼေႃႈ၊ ပေႃးဝႃႈမၼ်းၶဝ်ႈၵႂႃႇၼႂ်းမူတ်ႉၵူၼ်းတႃမွတ်ႇၼၼ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈပဵၼ်လိၵ်ႈထႆးၼႆၶႃႈၼေႃႈ၊ သင်ၸိူဝ်ႉဝႃႈပဵၼ်လိၵ်ႈဢင်းၵိတ်ႉၼႆၵေႃႈ တေပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ၵႂႃႇတီႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ၊ တေပဵၼ် ဢႅၵ်ႉသႅတ်ႉသီႇပီႇလီႇတီႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃတီႈ ထွၵ်ႉပႅၵ်ႉ ၼႆမိူၼ်ၵၼ်ၼႆၶႃႈၼႃႇ။ ၵေႃႈမီးၵႃႈၼႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးတၢင်းၼိူဝ်ၼႆႉ မၼ်းတေဝႃႈ ဢၼ်ၼႆႉတေလၢတ်ႈၼႄထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉတေမီးၵၢၼ်မွင်းႁဵၼ်ၼႆၶႃႈၼေႃႈ။ ပေႃးဝႃႈပဵၼ်လိၵ်ႈဢင်းၵိတ်ႉၼႆ မၼ်းတေဝႃႈ ဝီႇသီႇပႄႇ ၼႆၶႃႈၼေႃႈ။ ၵၢၼ်မွင်းႁဵၼ်မိူၼ်ၵၼ်ၼၼ်ႉၶႃႈၼႃႇ။ ၵေႃႈၶဝ်ႈၵႂႃႇတီႈၼႆႈၼႆၶႃႈၼႃႇ။ ဢၼ်ၼႆႉ မိူၼ်ၸိူင်ႉဝႃႈ ႁဝ်းၶႃႈ သၢႆတႃႁဝ်း ဢမ်ႇပေႃးႁႅင်း ၵူၼ်းထဝ်ႈၵူၼ်းၵႄႇ ဢမ်ႇၼၼ်ၵေႃႈ သၢႆတႃႁဝ်းဢွၼ်ႇ ႁဝ်းတေမွင်းသႅင်ၶၢဝ် သီၶၢဝ်ၼမ်ၼမ် ဢမ်ႇလႆႈ ၸိူင်ႉၼၼ်ၼၼ်ႉၶႃႈၼႃႇ။ တႃၽိူဝ်ႇတႃၵႅၼ်ႇ ၸိူင်ႉၼၼ်ၼၼ်ႉၶႃႈၼႃႇ။ ပီႈၼွင်ႉၶဝ် ဢၼ်ၼႆႉၵေႃႈ ၶႃႈႁဝ်းတေလၢတ်ႈၼႄ မီးတီႈလၢႆးမၼ်းၼႆၶႃႈၼေႃႈ။ မၼ်းလူင်းမႃးတီႈဝႃႈ ၵၢၼ်မွင်းႁဵၼ်တီႈၼႆႈၼႆၶႃႈ။ တၢင်းၼိူဝ်ၼႆႉ တေပဵၼ် ဝီႇသီႇပႄႇ ၼႆၶႃႈ၊ ပေႃးပဵၼ်လိၵ်ႈဢင်းၵိတ်ႉၼႆၶႃႈၼႃႇ။ မၼ်းတေမႃးတီႈတၢင်းတႂ်ႈၼႆႉဝႃႈ တေပဵၼ်သီ ၼႄႇၵႃႇထိပ်ႉ ၼႆၶႃႈၼေႃႈ၊ သီ ပျွင်းပျၢၼ်ႇၵၼ် ၸိူင်ႉၼၼ်ၶႃႈၼႃႇ။ သီ ဢၼ်ၼႆႉၶႃႈ ၼႄႇၵႃႇထိပ်ႉ ၼႆၶႃႈၼေႃႈ။ ပေႃးႁဝ်းၶႃႈပိၵ်ႉဢၼ်ၼႆႉၼႆၶႃႈၼႃႇ မၼ်းတေႁဵတ်းႁႂ်ႈတႃႁဝ်းၶႃႈဢွၼ်ႇလူင်းၵႂႃႇၵမ်းလဵဝ်ၼႆၶႃႈၼေႃႈ၊ ဢမ်ႇလႆႈတႃၵႅၼ်ႇတႃၽိူဝ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉမၼ်းတေႁဵတ်းႁႂ်ႈမၼ်း ၽိုၼ်ႉတၢင်းလင်တေပဵၼ်သီလမ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တူဝ်လိၵ်ႈမၼ်းတေပဵၼ်သီၶၢဝ်ၼႆၶႃႈၼေႃႈ၊ မၼ်းတေပိၼ်ႇလႅၵ်ႈလၢႆႈၵၼ်ၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈပိၵ်ႉဢၼ်ၼႆႉၼႆၶႃႈၼႃႇ တူဝ်လိၵ်ႈမၼ်းတေပဵၼ်တူဝ်လိၵ်ႈသီလမ် ယဝ်ႉၵေႃႈၼႃႈၸေႃးမၼ်းတေၶၢဝ်ၼႆၶႃႈၼေႃႈ။ ပီႈၼွင်ႉၶဝ်ၸၢမ်းတူၺ်းၼႆၶႃႈ။ ပေႃးဝႃႈပိုတ်ႇသီဢၼ်ပဵၼ်ဢၼ်ၼႆႉၼႆၶႃႈၼႃႇ မၼ်းတေႁဵတ်းႁႂ်ႈ သၢႆတႃႁဝ်းမွင်းလႅဝ်ႉ မွင်းယဝ်ႉ မၼ်းတေၶဝ်ႈတႃငၢႆႈလီၵႂႃႇ ဢၼ်မၼ်းသႅပ်ႇသႅပ်ႇၽိူဝ်ႇၽိူဝ်ႇၶၢဝ်ၶၢဝ်ၼၼ်ႉၶႃႈၼႃႇ။ ၸၢမ်းတူၺ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈႁဵတ်းႁႂ်ႈတႃဢမ်ႇၵႅၼ်ႇၼႆၶႃႈၼေႃႈ။ တူၺ်းလႆႈငၢႆႈငၢႆႈလူမ်လူမ်ၼႆၶႃႈၼေႃႈ။ တူၺ်းႁိုင်ႁိုင်ၵေႃႈလႆႈ တင်းဝၼ်းတင်းဝၼ်းၵေႃႈတေလႆႈၼမ်လိူဝ်ၵႂႃႇ တီႈဢၼ်ႁဝ်းၶႃႈပိုတ်ႇသီၶၢဝ်ၼႆႉၼႆၶႃႈၼႃႇ မၼ်းတေသႅပ်ႇတႃၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ပိုတ်ႇၾႆးမၼ်းႁႅင်းၼႃႇ ဢလႃးၶႃႈၼႃႇ ၼႆႉပိုတ်ႇတဵမ်ၼႆၶႃႈၼေႃႈ။ မဝ်သႅင်ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ပပ်ႉႁႂ်ႈမၼ်းဢိတ်းၼိုင်ႈၼႆၶႃႈၼေႃႈ တေဢမ်ႇၵိၼ်ထၢၼ်ႇၼမ်ၼႆၶႃႈၼေႃႈ ၾႆးမၼ်းၼမ်ၼႆၶႃႈၼေႃႈ။ ယဝ်ႉၵေႃႈတေႁဵတ်းႁႂ်ႈႁဝ်းၶႃႈတႃဢမ်ႇပေႃးၽိူဝ်ႇပေႃးၵႅၼ်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈတေမီးၵႃႈၼႆႉၼိုင်ႈၼႆၶႃႈၼေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈ။ ၽႂ်ၵျိူၵ်ႈလႄႈမီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ယႃႇလိုမ်းၵူတ်းတဵၵ်းပၼ် တိတ်းတၢမ်း သပ်ႉသၶရၢႆႉ တၢင်းတႂ်ႈ ယူႇထုပ်ႉ ၶွင်ၶႃႈႁဝ်းၼႆႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။